ၶဝ်ဢမ်ႇလႆႈႁၵ်ႉသူယဝ်ႉၵေႃႈ ပွႆႇၶဝ်ၵႂႃႇသေလႄႈ။ သူယႃႇပေၶႂ်ႈတိုတ်ႉၸၼ် ၵူၼ်းၵေႃႉဢၼ်သဵင်ႈႁၵ်ႉတီႈသူၼၼ်ႉယူႇ။ ၶဝ်သဵင်ႈႁၵ်ႉတီႈသူယဝ်ႉၵေႃႈ ပွႆႇၶဝ်ၵႂႃႇသေလႄႈ။ ယွၼ်ႉသင်လႄႈ ၸႂ်ၶဝ်လႅၵ်ႈလၢႆႈၵႂႃႇၼႆၼၼ်ႉ ၵေႃႈပဵၼ်ယွၼ်ႉဝႃႈ ၶဝ်ဢမ်ႇလႆႈၵိူတ်ႇမႃး တႃႇပဵၼ်ၵူႈၵၼ်တင်းသူ လႄႈ သူၵေႃႈဢမ်ႇလႆႈၵိူတ်ႇမႃး တႃႇပဵၼ်ၵူႈၵၼ်တင်းၶဝ် ၵႃႈၼၼ်ႉၵူၺ်း။ ၶဝ်ၵေႃႈတေမီးပိူၼ်ႈမႃးတႅၼ်းတၢင်သူ လႄႈ သူၵေႃႈတေမီးၽႂ်သေၵေႃႉၼိုင်ႈ မႃးတႅၼ်းတၢင်ၶဝ်မိူၼ်ၵၼ်။ ဢမ်ႇဝႃႈသူတေႁၵ်ႉၶဝ်ၼမ်တၢၼ်ႇလႂ် သူၵေႃႈလူဝ်ႇလႆႈႁူႉဝႆႉဝႃႈ လွင်ႈဢီႈသင်ဢၼ်မၼ်းဢမ်ႇၸႂ်ႈၶွင်သူ မၼ်းတိုၼ်းတေဢမ်ႇမီးဝၼ်းပဵၼ်ၶွင်သူလႆႈ။ ဢမ်ႇဝႃႈသူတေတိုတ်ႉၸၼ်ဝႆႉတၢၼ်ႇလႂ်ၵေႃႈ ဢမ်ႇမီးဝၼ်းလႆႈ။ ၶဝ်ၶႂ်ႈၵႂႃႇၵေႃႈ သူလူဝ်ႇလႆႈပွႆႇပၼ်ၶဝ်ၵႂႃႇသေ သူလူဝ်ႇယူႇၵေႃႉလဵဝ်ႁႂ်ႈလႆႈ လူၺ်ႈတီႈဢမ်ႇတၢပ်ႈမီးၶဝ် တေႃႇၼင်ႇၶဝ်တင်းယူႇလႆႈ လူၺ်ႈတီႈဢမ်ႇမီးသူ။ ၶဝ်ႁၵ်ႉတူဝ်ၸဝ်ႈၵဝ်ႇ ၼမ်လိူဝ်သေဢၼ်ၶဝ်ႁၵ်ႉသူ သူၵေႃႈလူဝ်ႇလႆႈမေႃႁၵ်ႉတူဝ်ၸဝ်ႈၵဝ်ႇ ၼမ်လိူဝ်သေဢၼ်ႁၵ်ႉၶဝ်မိူၼ်ၵၼ်။ သူလူဝ်ႇလႆႈၸႂ်ႉၸၢတ်ႈပၢၼ်သူ ႁႂ်ႈမီးတၢင်းသိူဝ်း။ ပေႃးဝႃႈသူပွႆႇပၼ်ၵူၼ်းၵေႃႉဢမ်ႇလႆႈႁၵ်ႉသူၼၼ်ႉ ဢွၵ်ႇၵႂႃႇၼႂ်းၸၢတ်ႈပၢၼ်သူယဝ်ႉ ပေႃးဝၼ်းၼိုင်ႈ သူတေႁူႉဝႃႈ ၶဝ်ဢမ်ႇမီးၵႃႈၶၼ်တွၼ်ႈတႃႇသူသင်။ ယႃႇသေလႃႇ ယွၼ်ႉသူဢမ်ႇလႆႈသုမ်းၵူၼ်းၵေႃႉဢၼ်ႁၵ်ႉသူၵႂႃႇ ၵူၺ်းၵႃႈ သူသုမ်းၵူၼ်းၵေႃႉဢၼ်ဢမ်ႇလႆႈႁၵ်ႉသူၵႂႃႇ ၵႃႈၼၼ်ႉၵူၺ်း။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈပဵၼ် ၶဝ်ဢမ်ႇလႆႈႁၵ်ႉသူယဝ်ႉၵေႃႈ ပွႆႇၶဝ်ၵႂႃႇသေလႄႈ။